ၽူႈၼမ်းၶၢင် KIA တိုၵ်းသွၼ်းႁႂ်ႈၽွမ်ႉၵၼ်သႂ်ႇႁႅင်း တိုၵ်းတေႃးသိုၵ်းမၢၼ်ႈပွတ်းပၢင်။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 10 ပီ 2022 ဝၼ်းၵေႃႇတင်ႈၸုမ်းလွတ်ႈလႅဝ်းၶၢင် ၶွပ်ႈတဵမ် 62 ပီ ၽူႈၼမ်းၶၢင် ၸွမ်သိုၵ်းလူင် ဢႅၼ်ႇပၼ်ႇလႃႉ လၢတ်ႈဝႃႈ တေသႂ်ႇႁႅင်းပၢင်လုၵ်ႉၽိုၼ်ႉၶၢဝ်း ၽိူဝ်ႇႁူၼ်ႇ Spring Revolution သေ ၵူၼ်ႇပင်းၸုမ်းသိုၵ်းမၢၼ်ႈ ယိုတ်းဢႃႇၼႃႇႁႂ်ႈလႆႈ ဝႃႈၼႆ။ ဝၼ်းၵေႃႇတင်ႈၸုမ်းလွတ်ႈလႅဝ်းၶၢင် KIO ၶွပ်ႈတဵမ် 62 ပီၼႆႉ ၸုမ်းၶၢင်ဢွၵ်ႇလိၵ်ႈပိုၼ်ၽၢဝ်ႇ ၸဵတ်းၶေႃႈ ပႃးလွင်ႈမွင်ၸႂ်ၸွမ်းၵူၼ်းၸိူဝ်းလႆႈလူႉတၢႆ ယွၼ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်သၢမ်လမ်း ပွႆႇမၢၵ်ႇသႂ်ႇပၢင်ပွၼ်း ႁဵတ်းႁႂ်ႈၵူၼ်းမိူင်းလူႉတၢႆ 60 မၢတ်ႇၸဵပ်းတင်းၼမ် ပႃးလွင်ႈၽူႈၼမ်းမၢၼ်ႈ ၵူႈသိုပ်ႇၵူႈပၢၼ် ၸႂ်ႉလွၵ်းလၢႆးၶိူဝ်းလူင် ပေႉၵိၼ်ၵူၼ်းၶိူဝ်းဢွၼ်ႇ ၸဵမ်ၸိူဝ်းၼႆႉသေဢမ်ႇၵႃး ၸွမ်သိုၵ်းလူင် ဢၼ်ပႃႇလႃႉ ၵေႃႉပဵၼ်ႁူဝ်ပဝ်ႈသိုၵ်းၶၢင်လွတ်ႈလႅဝ်း KIA မွၵ်ႇလၢတ်ႈၶေႃႈၵႂၢမ်း။ ၸွမ်သိုၵ်းလူင် ဢပၢၼ်ႇလႃႉ ႁူဝ်ပဝ်ႈၸုမ်းလွတ်ႈလႅဝ်းၶၢင် KIA တပ်ႉသိုၵ်းလွတ်ႈလႅဝ်းၶၢင် KIA လၢတ်ႈတီႈပၢင်ၵႅဝ်ႈဝၼ်းၵေႃႇတင်ႈတပ်ႉသိုၵ်းလွတ်ႈလႅဝ်းၶၢင် KIO ဝႃႈ ဢၼ်ၸုမ်းသိုၵ်းမၢၼ်ႈယိုတ်းဢႃႇၼႃႇ ပေႉၵိၼ်ၶႃႈႁႅမ်ၵူၼ်းဝၢၼ်ႈၵူၼ်းမိူင်းၼႆႉ ပေႃးၽႂ်ၸုမ်းလႂ်ယင်းဝႆႉၸႂ်ဝႃႈ ဢမ်ႇၵဵဝ်ႇၸဝ်ႈၵဝ်ႇၼႆၸိုင် တေႁဵတ်းႁႂ်ႈၶမ်ယူႇတႂ်ႈၸဝ်ႈဢႃႇၼႃႇသိုၵ်းမၢၼ်ႈၶၢဝ်းယၢဝ်းသေ ယၢပ်ႇၽိုတ်ႇၶမ်ၵိၼ်းၸႂ်ၵႂႃႇထႅင်ႈၶၢဝ်းယၢဝ်းၵူၺ်း။ ၵွပ်ႈၼၼ် ထိုင်ၶၢဝ်းလူဝ်ႇသႂ်ႇႁႅင်းပၢင်လုၵ်ႉၽိုၼ်ႉၶၢင် ၶၢဝ်းၽိူဝ်ႇမႂ်ႇႁုၼ်ႈၵႂႃႇထႅင်ႈ ဝႃႈၼႆ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 10 ပီ 2022 ယၢမ်းၵၢင်ၶမ်ႈ 8 မူင်း 30 ၼႃးထီး သိုၵ်းမၢၼ်ႈၸႂ်ႉၶိူင်ႈမိၼ်ၸႅတ်ႉသၢမ်လမ်းသေ ပွႆႇမၢၵ်ႇလူင်တူၵ်းသႂ်ႇပၢင်ပွႆး သူင်ႇသိူဝ်းႁပ်ႉတွၼ်ႈဝၼ်းၵေႃႇတင်ႈၸုမ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIO တီႈထုင်ႉဢၼၼ်ႇပႃး ၸႄႈဝဵင်းၽႃၵၢၼ်ႉ ႁဵတ်းႁႂ်ႈၵူၼ်းမႃးပွႆး ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ၶုတ်းသႅင်ၶဝ် မေႃႁွင်ႉၵႂၢမ်း ၸၢႆးၸိူင်းငဝ်း တူင်ႉပႃး ၸဵမ်ၽူႈမီးၸၼ်ႉၼႂ်းၸုမ်းသိုၵ်းၶၢင်ၵမ်ႈၽွင်ႈ လူႉသဵင်ႈသုတ်းမုၼ်ၵႂႃႇ 60 ၵေႃႉပၢႆ။ ဢိင်ၼိူဝ်လွင်ႈၼႆႉ ၸဝ်ႈၶဝ်လႄႈ ၸုမ်းၸိူဝ်းလုၵ်ႉၽိုၼ်ႉၸုမ်းသိုၵ်းမၢၼ်ႈယိုတ်းဢႃႇၼႃႇတင်းလၢႆ မွင်ၸႂ်ငဝ်သဝ်ၸွမ်း ဢၼ်ထုၵ်ႇၸုမ်းသိုၵ်းမၢၼ်ႈၸႂ်ႉလၢႆးႁုၵ်ႉႁၢႆႉႁဵတ်းတေႃႇၶၢင်။ ၸုမ်းသိုၵ်းမၢၼ်ႈၼႆႉ မိူဝ်ႈပီ 2014 ၵေႃႈ ယၢမ်ႈၸႂ်ႉၶိူင်ႈၵႂၢင်ႈလူင် ယိုဝ်းသႂ်ႇၸၼ်ႉၸွမ်သိုၵ်းငဝ်ႈငုၼ်းသိုၵ်းၶၢင် KIA တီႈၼၼ်ႈၵေႃႈ ၵူၼ်းၼုမ်ႇတဢၢင်းလွႆ တင်းၵူၼ်းၼုမ်ႇရၶႅင်ႇ ၸိူဝ်းတိုၵ်ႉၶိုၼ်ႈၸၼ်ႉၸွမ်သိုၵ်းဝႆႉယူႇၸိူဝ်းၼၼ်ႉ လႆႈလူႉတၢႆထၢင်ႇတီႈ တင်းမူတ်းၵဝ်ႈၵေႃႉ။ ၽူႈလဵပ်ႈႁဵၼ်းၵၢၼ်မိူင်းၵမ်ႈၽွင်ႈ ထတ်းသၢင်ဝႃႈ ဢၼ်ၸုမ်းသိုၵ်းမၢၼ်ႈႁဵတ်းတေႃႇၶၢင်ၵမ်းၼႆႉ ၼိုင်ႈ ပၢင်ပွႆးၵဵဝ်ႇၵပ်းဝၼ်းလုၵ်ႉၽိုၼ်ႉၶၢင် သမ်ႉႁဵတ်းတီႈၼႃႈလိၼ်ပူတ်းပွႆႇ ဢၼ်သိုၵ်းၶၢင်ၵုမ်းၵမ်ၸွမ်းလႅၼ်လိၼ်ၶႄႇ။ သွင် သိုၵ်းမၢၼ်ႈပႅင်းၸင်းၼိူဝ်ၶၢင် ဢၼ်ပူၵ်းပွင်သိုၵ်းတဢၢင်းလွႆ သိုၵ်းရၶႅင်ႇ AA သိုၵ်း PDF သိုၵ်းၵႅတ်ႇၶႄပိုၼ်ႉတီႈ ပဵၼ်ယွၼ်ႉၶႂ်ႈဢဝ်လၢႆးႁၢႆႉတွပ်ႇတႅၼ်း သင်ႇသွၼ်လူၺ်ႈလၢႆးပတ်ႉၶေႃးၵႆႇၼႄလိင်းၼႆယဝ်ႉ ဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယင်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၶၢဝ်ႇငၢဝ်းၶၢဝ်ႇဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ သျၢၼ်းၼိဝ်းၶႃႈဢေႃႈ။ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။